မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆးၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 23 လိူၼ်ထီႉ 9 ပီဢိင်းၵလဵတ်ႈ 2019 ၶႃႈ။ ၶမ်ႈၶိုၼ်းၼႆႉၼေႃႈ ၶၢဝ်းယၢမ်း 9 မူင်း 30 ၼႃးထီး ၼႂ်းၸိုင်ႈထႆးၼႆႉၼေႃႈ မႃးၽူပ်ႉမႃးၺႃးၵၼ်ၼႆႉ တၢင်းၶၢဝ်ႇ ၸၢႆးယွတ်ႈၼုမ်ႇၼႆႉၼေႃႈ။ ၶမ်ႈၶိုၼ်းၼႆႉၼႆႉၼေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆႉၼေႃႈ ႁဵတ်းသင်လႄႈဝႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆႉၵေႃႈ ၶႂ်ႈယွၼ်းပုၵ်းပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးလႄႈ တီႈယူႇၼႂ်းမိူင်းၸိုင်ႈထႆးၼႆႉၼေႃႈ ထိုင်ၶၢဝ်းယၢမ်းယၢဝ်းၼႆႉၼေႃႈ တီႈႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး တေလႆႈဢွၼ်ၵၼ်ၼႆႉၼေႃႈ တူင်ႉတိုၼ်ႇလုၵ်ႉၽိုၼ်ႉ လုၵ်ႉၶိုၼ်ႈမႃး ႁဝ်းႁႃးသူၵႂႃႇၸွမ်းၵၼ်ၼႆႉၼေႃႈ ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇမဝ် ၸွႆႈၵၼ်ဢဝ်ၸွင်ႇလႆႈၼႆႉၼေႃႈ ႁဝ်းၶႃႈ ဢွၼ်ၵၼ်မႃးၽွမ်ႉႁူမ်ႈၵၼ်ၼႆႉၼေႃႈ ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈၼႆႉ ႁဝ်းၶႃႈ မႃးႁူမ်ႈမိုဝ်းၵၼ်ၵႂႃႇမိူဝ်းၼႃႈၼႆႉၼေႃႈ ႁဝ်းၶႃႈ။ ၶမ်ႈၶိုၼ်းၼႆႉၼေႃႈ ၶႃႈမႃးတူၺ်းႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ။ မိူဝ်ႈလၢႆဝၼ်းပူၼ်ႉမႃးၼႆႉၼေႃႈ ႁဝ်းၶႃႈ လႆႈႁူႉလႆႈႁၼ်ၼႆႉၼေႃႈ တပ်ႉသိုၵ်းဢူၺ်းလီၶဝ်ၼႆႉၼေႃႈ ဢွၵ်ႇၶေႃႈပိုၼ်ၽၢဝ်ႇၼႆႉၼေႃႈ ၵဵဝ်ႇၵပ်းလွင်ႈ ၵိုတ်းပၢင်တိုၵ်းၽၢႆႇလဵဝ်ၼႆႉၼေႃႈ တေႃႇထိုင်ပီသဵင်ႈၼႆႉၼေႃႈ ဝၼ်းထီႉ 31 လိူၼ်ထီႉ 9 ပီဢိင်းၵလဵတ်ႈ 2019 ၼႆႉၼေႃႈ။ မိူဝ်ႈၼႆႉ ႁဝ်းၶႃႈမႃးတူၺ်း လိၵ်ႈပိုၼ်ၽၢဝ်ႇၶွင်ပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးၼႆႉၼေႃႈ ဢွၵ်ႇၶေႃႈပိုၼ်ၽၢဝ်ႇၼႆႉၼေႃႈ မိူဝ်ႈဝႃးၼႆႉၼေႃႈ ဢေႃႈၶႃႈ ႁဝ်းၶႃႈမႃးထွမ်ႇၵႂႃႇၸွမ်းၵၼ်ၼႆႉၼေႃႈ ဝႃႈပိုၼ်ၽၢဝ်ႇလွင်ႈသင်ၼႆႉၼေႃႈ။ ထိုင်ၸဝ်ႈတေႃးၼႃႉၼႆႉၼေႃႈ ၶုၼ်သိုၵ်းၽၢႆႇဢုပ်ႉပိူင်ႇ RCSS SSA ၼႆႉၼေႃႈ လွင်ႈတၢင်းပွင်ႇလႅင်းမႃး ၵဵဝ်ႇၵပ်းၸဝ်ႈတူင်ႉၼိုင် သူၼ်းတုမ်ၵူၼ်းမိူင်း တုမ်ႉတိူဝ်ႉလွင်ႈၽွမ်ႉႁူမ်ႈၼႆႉၼေႃႈ။ ၶေႃႈထီႉၼိုင်ႈၼႆႉၼေႃႈ ၸွမ်းၼင်ႇလွင်ႈတၢင်းၼိူဝ်ၼႆႉမီးသေ ဢၼ်ၸဝ်ႈၶဝ်ႈၽိုတ်ႉၸိမ် သူၼ်းတုမ်ၵူၼ်းမိူင်း ၼႂ်းၵႄႈၵၢင်ၼမ်ႉတူႈလႄႈ သဵၼ်ႈတၢင်းၵႃး ၵျွၵ်ႉမႄး တေႃႇထိုင်လႃႈသဵဝ်ႈၼၼ်ႉ ပႆႇထုၵ်ႇမႅၼ်ႈ ၵွပ်ႈဝႃႈ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP လႄႈတင်းငဝ်ႈၸိုင်ႈၶွင်ႇသီႇဢဝ်ၶိုၼ်းၸိုင်ႈတႆး လွႆတႆးလႅင်းၼႆႉၼေႃႈ ႁဝ်းတိုၵ်ႉဢုပ်ႇဢူဝ်း ၶဝ်ႈႁႃၵၼ် ႁႂ်ႈပဵၼ်မႃးလွင်ႈၽွမ်ႉႁူမ်ႈတႆးႁဝ်းၼင်ႇၵၼ်ဝႆႉယူႇ ၼႆႉ လၢႆးႁဵတ်းသၢင်ႈလွင်ႈႁေႃးလၢတ်ႈသူၼ်းတုမ်ၵူၼ်းမိူင်း ဢၼ်ၸၢင်ႈပဵၼ်လွင်ႈတုမ်ႉတိူဝ်ႉၵၢၼ်ၽွမ်ႉႁူမ်ႈတႆးၼင်ႇၵၼ်ၼႆႉ ဢွၼ်ၵၼ်ငိူင်ႉဝႄႈလႆႈၵႃႈႁိုဝ်ၵေႃႈ ပဵၼ်ၽွၼ်းလီတႆးႁဝ်းၵႃႈၼၼ်ႉ ၶႂ်ႈပွင်ႇလႅင်းထိုင်ၸဝ်ႈမႃးၼင်ႇၼႆၼႆႉၼေႃႈ။ ၶေႃႈထီႉသွင် ၵဵဝ်ႇလူၺ်ႈလွင်ႈၼႃႈတီႈၼႆႉ ယူႇတီႈငဝ်ႈငုၼ်း SSPP SSA လႄႈ ငဝ်ႈၸိုင်ႈ SS ငဝ်ႈၸိုင်ႈ RCSS ၼႆႉၼေႃႈ SSA ႁဝ်း ဢမ်ႇပႆႇလႆႈတူၵ်းလူင်းၵၼ်ၼႃႇ တိုၼ်းမီးၼႃႈတီႈ ၽႂ်မၼ်းၵဝ်ႇၵဝ်ႇ ပူၼ်ႉမႃးၼၼ်ႉၵူၺ်း ၼႂ်းၵႄႈၵၢင်တၢင်းၵႃး ၵျွၵ်ႉမႄး တေႃႇထိုင်လႃႈသဵဝ်ႈ လႄႈ ၼမ်ႉတူႈၼၼ်ႉၼႃႇ ပႆႇလႆႈတူၵ်းလူင်း မီးၽိုၼ်လိၵ်ႈၽိုၼ်လၢႆး ပဵၼ်ၼႃႈတီႈ RCSS လၢႆးလၢႆးယူႇယဝ်ႉၼႆႉၼေႃႈ။ ၶေႃႈထီႉသၢမ် လွင်ႈႁဵတ်းလွင်ႈသၢင်ႈလႄႈ လၢတ်ႈၸႃ ဢၼ်တုမ်ႉတိူဝ်ႉ ၵၢၼ်ၽွမ်ႉႁူမ်ႈတႆးတေႃႇတႆးၼႆႉ ယူႇတီႈမုၵ်ႉၸုမ်းႁဝ်းၶႃႈ ၶတ်းၸႂ်ငိူင်ႉဝႄႈမႃးသေတႃႉ ပေႃးၸဝ်ႈတေဢဝ်လၢႆးၵူႈလၢႆး လႆႈယဵပ်ႇယမ်ၵူၼ်ႈမႃး လႄႈ ၵိူတ်ႇၶိုၼ်ႈပဵၼ်လွင်ႈသုၵ်ႉသၵ်ႉ ၼႂ်းၵႄႈၵၢင်ႁဝ်း သွင်ၸုမ်းၸိုင် ပဵၼ်ပုၼ်ႈၽွၼ်းၸဝ်ႈၵူၺ်း ဢၼ်ဝႃႈၼၼ်ႉၼႃႇ ၸင်ႇလႆႈလူင်ၼႃႈပွင်ႇလႅင်း ထိုင်ၸဝ်ႈမႃးၼင်ႇၼႆယူႇယဝ်ႉ။ ဢၼ်ၼႆႉၵေႃႈ ၵူၼ်းၽိုၼ်လိၵ်ႈၼႆႉၼေႃႈ ပဵၼ် ၸဝ်ႈႁၢၼ်တၢၼ်းဢွင်ႇၼႆႉၼေႃႈ ၽူႈၼင်ႈလုမ်းႁူဝ်ပဝ်ႈလူင်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶေႃႈပိုၼ်ၽၢဝ်ႇၶွင် ပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးၼႆႉၼေႃႈ ဢွၵ်ႇၶၢဝ်ႇပိုၼ်ၽၢဝ်ႇ လွင်ႈ ၸဝ်ႈတေႃးၼႃႉၼႆႉၼေႃႈ ၶုၼ်သိုၵ်းလူင်ၽၢႆႇဢုပ်ႉပိူင်ႇ RCSS SSA ၼႆႉၼေႃႈ ၶဝ်ႈတူင်ႉၼိုင် တီႈ ၼႂ်းၵႄႈၵၢင်ၼႆႉၼေႃႈ ၼမ်ႉတူႈ လႄႈ သဵၼ်ႈတၢင်းၵႃး ၵျွၵ်ႉမႄး တေႃႇထိုင်လႃႈသဵဝ်ႈၼႆႉၼေႃႈ ၶဝ်ႈသူၼ်းတုမ်ၵူၼ်းမိူင်းၼႆႉၼေႃႈ။ ဢၼ်ၼႆႉၵေႃႈ ၽၢႆႇပႃႇတီႇမႂ်ႇသုင်တႆး ပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးၼႆႉၼေႃႈ ၵေႃႈဢွၵ်ႇၶေႃႈပိုၼ်ၽၢဝ်ႇတိူၼ်းၼႆႉၼေႃႈ တေၾၢင်ႉသတိၼႆႉၼေႃႈ ထိုင် RCSS ၶူဝ်းလၢႆးၼႆႉၼေႃႈ တီႈဢၼ်တူင်ႉၼိုင်ယူႇ တီႈၼႂ်း ၼမ်ႉတူႈလႄႈ သဵၼ်ႈတၢင်းၵႃးၼႆႉၼေႃႈ ၵျွၵ်ႉမႄး တေႃႇထိုင် လႃႈသဵဝ်ႈၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၼႃႈတီႈ ၽိတ်းၽၢတ်ႇၵၼ်ယူႇၼႆႉၼေႃႈ။ ၵွပ်ႈဝႃႈ RCSS လႄႈတင်း SSPP ၵေႃႈ ပႆႇတူၵ်းလူင်းၵၼ်လႆႈၼႆႉၼေႃႈ ဝႃႈ တေပဵၼ်မႃးၸိူင်ႉႁိုဝ်ၼႆႉၼေႃႈ ၵေႃႈတိုၵ်ႉဢုပ်ႇၵၼ်ဝႆႉယူႇၼႆႉၼေႃႈ။ ဢမ်ႇပႆႇၶႂ်ႈႁႂ်ႈ ၽၢႆႇပႃႇတီႇမႂ်ႇသုင်ၸိုင်ႈတႆးၼႆႉၼေႃႈ SSPP ၶူဝ်းၶဵဝ်ဝၢၼ်ႈႁႆး ၵေႃႈဢမ်ႇပႆႇၶႂ်ႈႁႂ်ႈ RCSS ၶဝ်ႈၵႂႃႇတူင်ႉၼိုင်ၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ၽၢႆႇ SSPP ၼႆႉၼေႃႈ ၶူဝ်းၶဵဝ်ဝၢၼ်ႈႁႆး ၵေႃႈလႆႈဢွၵ်ႇလိၵ်ႈပိုၼ်ၽၢဝ်ႇ ၾၢင်ႉသတိမႃးၸိူင်ႉၼႆၼႆႉၼေႃႈ။ တေပဵၼ်ၸိူင်ႉႁိုဝ်ၵႂႃႇထႅင်ႈ ဢၼ်ဝႃႈၼၼ်ႉၵေႃႈ ပေႃးတူၺ်းၵႂႃႇထႅင်ႈၼႆႉၼေႃႈ ဝႃႈတေပဵၼ်မႃးၸိူင်ႉႁိုဝ်ၼႆႉၼေႃႈ။ ဢၼ်ၼႆႉ ႁဝ်းၶႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ ယူႇၼႂ်းၵႄႈၵၢင်မၼ်းသေလႄႈ ပႂ်ႉတူၺ်းၵႂႃႇၸွမ်းၼႆႉၼေႃႈ လၢႆးႁဵတ်းလၢႆးသၢင်ႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ တင်းသွင်ၸုမ်းၼႆႉၼေႃႈ RCSS ၶူဝ်းလၢႆး လႄႈ SSPP ၶူဝ်းၶဵဝ်ဝၢၼ်ႈႁႆးၼႆႉၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ဢၼ်ၼႆႉၵေႃႈ RCSS ၼႆႉၼေႃႈ ၶူဝ်းလၢႆးၵေႃႈ မီးလိၵ်ႈပိုၼ်ၽၢဝ်ႇမိူၼ်ၵၼ်ၼႆႉၼေႃႈ။ တပ်ႉၸုမ်း 707 ၼႆႉၼေႃႈ တပ်ႉၵွင်ဢုပ်ႉပိူင်ႇမၢႆ 7 ၼႆႉၼေႃႈ ၵဵဝ်ႇၵပ်းလွင်ႈၵူၼ်းၵိၼ်ယႃႈမဝ်းၵမ် လႄႈ ၵူၼ်းၵႃႉၶၢႆယႃႈမဝ်းၵမ်ၼႆႉၼေႃႈ။ ၶေႃႈထီႉ 1 ၼႆႉၼေႃႈ ၵူၼ်းၵိၼ်ယႃႈ ႁႂ်ႈမႃးယွမ်းဢၢပ်ႈတူဝ် ႁင်းၵူၺ်း ႁဝ်းၶႃႈတေဢမ်ႇဢဝ်တၢင်းၽိတ်း တေယူတ်းယႃပၼ်လၢႆလၢႆၼႆႉၼေႃႈ။ ၶေႃႈထီႉ 2 ပေႃးလႆႈၵႂႃႇတီႉဢဝ် ၵူတ်ႇၺႃးၼၼ်ႉၼႃႇ တေမီးတၢမ်ႇၶွၵ်ႈ 3 လိူၼ် တေႃႇထိုင် 6 လိူၼ်ၼႃႇ။ ပေႃးပဵၼ်ၵူၼ်းၼုမ်ႇ တေလႆႈၸွႆႈ ၵၢၼ်ၸိူဝ်ႉၸၢတ်ႈ ၶၢဝ်းတၢင်း 10 ပီၼႆႉၼေႃႈ။ ပဵၼ်ၵူၼ်းၼုမ်ႇၼႆႉ မၢႆထိုင် ၵူၼ်းၼုမ်ႇၸၢႆးၼႆႉၼေႃႈ၊ ၵူၼ်းၼုမ်ႇယိင်းတႄႉၵေႃႈ ဢမ်ႇႁူႉမိူၼ်ၵၼ်ၼႆႉၼေႃႈ၊ ႁိုဝ်ဝႃႈ ဢဝ်တင်းၵူၼ်းၸၢႆးၵူၼ်းယိင်းႁိုဝ်ၵေႃႈ ဢမ်ႇႁူႉၼႆႉၼေႃႈ။ ၶေႃႈထီႉ 3 ၵူၼ်းၶၢႆဢပျတ်ႈၼၵ်းလိူဝ်ၵိၼ်ၼႆႉၼေႃႈ တၢမ်ႇၶွၵ်ႈ 1 ပီ တေႃႇထိုင် 10 ပီၼႆႉၼေႃႈ။ ၶေႃႈထီႉ 4 ပေႃးပဵၼ်ၵူၼ်းသိုၵ်း ၵႂႃႇတီႉၺွပ်းလႄႈ လႅၼ်ႈပၢႆႈ တေယိုဝ်းတၢႆပႅတ်ႈ ပေႃႈမႄႈပီႈၼွင်ႉ တေဢမ်ႇလႆႈဢဝ်တၢင်းၽိတ်း ၸဝ်ႈၼႃႈတီႈၼႆႉၼေႃႈ။ ၶေႃႈထီႉ 5 ၼႆႉၼေႃႈ လုၵ်ႈၽႂ်လၢၼ်မၼ်းၵေႃႈ ႁႂ်ႈသင်ႇသွၼ်လၢတ်ႈပၼ် ၵူႈဝၢၼ်ႈၵူႈဢိူင်ႇၼႆႉၼေႃႈ ၸုမ်းဢဝ်ပုၼ်ႈၽွၼ်း သပ်းသႅင်ပၼ် ႁႂ်ႈလႆႈငိၼ်းၵၼ်ၵူႈၵေႃႉၼႆၶႃႈၼႆႉၼေႃႈ။ ၶေႃႈထီႉ 6 ၼႆႉၼေႃႈ ၸိူဝ်းၵူၼ်းၵိၼ်ယႃႈ ႁႂ်ႈမႃးယွမ်းဢၢပ်ႈတူဝ် တီႈၽၢႆႇဢုပ်ႉပိူင်ႇ တႄႇဝၼ်းထီႉ 20 လိူၼ်ထီႉ 9 ပီဢိင်းၵလဵတ်ႈ 2019 ၼႆႉၼေႃႈ တေႃႇထိုင်ဝၼ်းထီႉ 20 လိူၼ်ထီႉ 10 ပီ 2019 ၼႆႉၼေႃႈ။ ဢၼ်ၼႆႉၵေႃႈ ၽၢႆႇဢုပ်ႉပိူင်ႇၼႆႉၼေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉၸုမ်း 707 ၼႆႉၼေႃႈ တပ်ႉၵွင် 707 ၼႆႉၼေႃႈ ၵေႃႈလႆႈဢွၵ်ႇၶေႃႈပိုၼ်ၽၢဝ်ႇၼႆႉၼေႃႈ ၾၢင်ႉထိုင်ၼႆႉ ၵူၼ်းတီႈသူႇသမ်းၵိၼ်ယႃႈမဝ်းၵမ်ၼႆႉၼေႃႈ ႁႂ်ႈမႃးယွမ်းဢၢပ်ႈတူဝ်ၼႆႉၼေႃႈ တီႈ တပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS SSA ၼႆႉၼေႃႈ ပၼ်ၶၢဝ်းယၢမ်း တႄႇဢဝ်ဝၼ်းထီႉ 20 လိူၼ်ၼႆႉၶႃႈ လိူၼ်ၵၼ်ယႃးယူၼ်းၼႆႉၼေႃႈ ဝၼ်းထီႉ 20 တေႃႇထိုင်ဝၼ်းထီႉ 20 လိူၼ်ၼႆႉ တေႃႇထိုင်လိူၼ်ၼႃႈၼႆႉၼေႃႈ လိူၼ်ၼႃႈ လိူၼ်တုလႃးၶူမ်းၼႆႉၼေႃႈ လိူၼ်ထီႉ 10 ၼႆႉၼေႃႈ လိူၼ်ၼႆႉ လိူၼ်ထီႉ 9 ႁႂ်ႈမႃးဢၢပ်ႈတူဝ်တီႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉၼေႃႈ RCSS/SSA ၼႆႉၼေႃႈ ပၼ်ၶၢဝ်းတၢင်းၶၢဝ်းယၢမ်း 1 လိူၼ်ၼႆႉၶႃႈၼေႃႈ ႁႂ်ႈမႃးဢၢပ်ႈတူဝ်ပၼ်။ သင်ဝႃႈဢမ်ႇမႃး ပေႃးလႆႈၵႂႃႇၺွပ်းဢဝ်ၵူၺ်းၼႆႉၼေႃႈ ၵေႃႈတေမီးတၢမ်ႇတၢင်းၽိတ်းၼႆႉၶႃႈၼေႃႈ။ ဢၼ်ၼႆႉပဵၼ်ၵူၼ်းၵိၼ်ၼႆႉၼေႃႈ 3 လိူၼ်တေႃႇထိုင် 6 လိူၼ်ၼႆႉၼေႃႈ။ ပေႃးၵူၼ်းၶၢႆသမ်ႉ 1 ပီထိုင် 10 ပီၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းတီႈတႅမ်ႈလိၵ်ႈဢၼ်ၶေႃႈပိုၼ်ၽၢဝ်ႇၼႆႉၼေႃႈ ၸိုဝ်ႈၼၼ်ႇတေႃးၼႆႉၼေႃႈ ၽူႈၸတ်းၵၢၼ်ၼႃႈတီႈဢုပ်ႉပိူင်ႇမၢႆ 7 ၼႆႉၼေႃႈ ႁွင်ႈၵၢၼ်ဢုပ်ႉပိူင်ႇၵူၼ်းမိူင်း ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉၼေႃႈ RCSS/SSA ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ၶေႃႈပိုၼ်ၽၢဝ်ႇၶွင်တပ်ႉသိုၵ်းၸိုင်ႈတႆးၶႃႈၼႆႉၼေႃႈ RCSS/SSA ၼႆႉၼေႃႈ။ ၵေႃႈမႆႈၸႂ်ၼႆႉ တႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ တီႈဢၼ်တိုၵ်ႉၵိၼ်ယႃႈမဝ်းၵမ်ယူႇၵေႃႈလီၼႆႉၼေႃႈ တီႈဢၼ်တိုၵ်ႉၶၢႆယႃႈမဝ်းၵမ်ယူႇၵေႃႈလီၼႆႉၼေႃႈ ၵေႃႈႁႂ်ႈလႆႈပေႃးလႆႈလိူၵ်ႈၵၼ်ၵႂႃႇလႆႈယဝ်ႉၼႆႉၼေႃႈ။ ၵွပ်ႈဝႃႈ ၵူၼ်းၵိၼ်ၼႆႉ ဢမ်ႇလႆႈၽွၼ်းလီသင်ၼႆႉၼေႃႈ။ ၵူၼ်းမီးပေႃးၽၢၼ် ၵူၼ်းၽၢၼ်ၵေႃႈပေႃးဢိုပ်းၼႆႉၼေႃႈ။ ၵူၼ်းၵႃႉၶၢႆမၼ်းတႄႉ ပဵၼ်သထေးၵူၼ်းမီးၼႆႉၼေႃႈ။ ၵူၼ်းႁဵတ်းမၼ်းၵေႃႈ သမ်ႉၼိုင်ႈၶႅၼ်း ပဵၼ်သထေးလူင်ၼႆႉၼေႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ တီႈဢၼ်တိုၵ်ႉသူႇသမ်းၵိၼ်ယႃႈမဝ်းၵမ်ယူႇၵေႃႈလီၼႆႉၼေႃႈ တီႈဢၼ်တိုၵ်ႉၶၢႆယူႇၵေႃႈလီၼႆႉၵေႃႈ လူဝ်ႇလႆႈဢွၼ်ၵၼ်ၵိုတ်းလိုဝ်ႈၵႂႃႇလႆႈယဝ်ႉၼႆႉၼေႃႈ။ ဢေႃႈၶႃႈ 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 မႃးထွမ်ႇတူၺ်းတၢင်းႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 23 ၼႆႉၼေႃႈ လိူၼ်ထီႉ 9 ပီဢိင်းၵလဵတ်ႈ 2019 ၶႃႈ။ သိုၵ်းမၢၼ်ႈလႄႈ RCSS ၼႆႉၼေႃႈ ပဵၼ်ပၢင်တိုၵ်းၵၼ် တီႈၸႄႈဝဵင်းမိူင်းၵိုင်ၼႆႉၼေႃႈ။ မိူဝ်ႈၼႆႉ မီးသိုၵ်းမၢၼ်ႈ ဢဝ်ႁႅင်းသိုၵ်းတင်းၼမ်မႃး သွၵ်ႈတဝ်ပိုတ်ႇ ၶဝ်ႈဢိူမ်ႈၸူးၼႆႉၼေႃႈ ၼႂ်းပိုၼ်ႉတီႈ ၸၢႆးသိုၵ်း RCSS/SSA ၼႆႉၼေႃႈ တူင်ႉၼိုင်ယူႇဝႆႉလႄႈ တင်းသွင်ၽၢႆႇ လႆႈပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈလွႆလမ် ဢိူင်ႇလွႆလမ် ၸႄႈဝဵင်းမိူင်းၵိုင်ၼႆယဝ်ႉၼႆႉၼေႃႈ။ ၼႂ်းၶၢဝ်းယၢမ်းၵၢင်ဝၼ်းၼႆႉၼေႃႈ 11 မူင်း 31 မိၼိတ်ႉၼၼ်ႉၼႆႉၼေႃႈ သိုၵ်းမၢၼ်ႈ ဢမ်ႇလႆႈႁူႉမၢႆတပ်ႉ မီးႁႅင်းသိုၵ်းတင်းၼမ်ၼႆႉၼေႃႈ လုၵ်ႉတီႈသႃးတေႃး ၵႂႃႇတၢင်းၽၢႆႇဢွၵ်ႇဝၢၼ်ႈလွႆလမ်သေ ၵႂႃႇၽႃႇၺႃး သၢႆသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼႆႉၼေႃႈ ဢၼ်ဢဝ်ႁူမ်ႇလူမ်ႈ ပေႃႈမႄႈၵူၼ်းမိူင်း ဝၢၼ်ႈလွႆလမ် ဢိူင်ႇလွႆလမ် ၸႄႈဝဵင်းမိူင်းၵိုင်ၼၼ်ႉသေၼႆႉၼေႃႈ တင်းသွင်ၽၢႆႇ လႆႈပဵၼ်ပၢင်တိုၵ်းၵၼ် တေႃႇထိုင်ၶၢဝ်းယၢမ်း 11 မူင်း 46 မိၼိတ်ႉၼႆႉၼေႃႈ တၢင်းႁိုင် 15 မိၼိတ်ႉၼႆယဝ်ႉၼႆႉၼေႃႈ။ ယွၼ်ႉဝႃႈ ၼႂ်းပိုၼ်ႉတီႈၼၼ်ႉၼႃႇ တိုၵ်ႉမီးလွင်ႈသုၵ်ႉယုင်ႈဝႆႉလႄႈ လွင်ႈလူႉသုမ်းတၢႆမၢတ်ႇၸဵပ်း ၽၢႆႇသိုၵ်းမၢၼ်ႈၶဝ်ၼၼ်ႉ ဢမ်ႇပႆႇလႆႈႁူႉၸွမ်းၼႆႉၼေႃႈ သင်ၼႆႉၼေႃႈ။ ၽၢႆႇၵေႃႉသိုၵ်းၵေႃႉႁၢၼ် RCSS/SSA တႄႉ လွတ်ႈၽေးၵၼ်လီ ၵူႈၵေႃႉယူႇၼႆယဝ်ႉၼႆႉၼေႃႈ။ လႆႈႁူႉၸွမ်းၶၢဝ်ႇငၢဝ်း တီႈၼႂ်းဝၼ်းမိူဝ်ႈၼႆႉ မီးၼင်ႇၼႆၶႃႈၼႆႉၼေႃႈ။ ၼႆႉၵေႃႈပဵၼ်ၶၢဝ်ႇ ဢဝ်တီႈဝႅပ်ႉသၢႆႉၶွင်တႆးလွတ်ႈလႅဝ်း ဢွၵ်ႇဝႆႉၼႆႉၼေႃႈ။ ဢၼ်ၼႆႉၵေႃႈ ဢဝ်မႃးၶၢဝ်ႇတီႈတႆးလွတ်ႈလႅဝ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်းထႅင်ႈ ၶၢဝ်ႇႁူဝ်ၼိုင်ႈၼႆႉၼေႃႈ။ ဢၼ်ၼႆႉၵေႃႈ ၵူၼ်းမိူင်းၵေႃႉၼိုင်ႈၼႆႉ လႆႈၵႂႃႇၽႃႇၺႃးမႅၼ်ႈမၢၵ်ႇသိုၵ်း TNLA ၶဝ်သေၼႆႉၼေႃႈ ၽၢႆႇမေႃယႃ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ၼႆႉ လႆႈၸွႆႈယူတ်းယႃပၼ်ၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 23 လိူၼ်ထီႉ 9 ပီဢိင်းၵလဵတ်ႈ 2019 ၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈၼႆႉ လႆႈၵႂႃႇၽႃႇၺႃးမႅၼ်ႈမၢၵ်ႇ ၽႃႇသိုၵ်း TNLA ၶဝ်ၼႆႉၼေႃႈ ဢၼ်ႁၢင်ႈၵၢင်ဝႆႉတီႈၼႂ်းသူၼ်ၼဵင်ႈ ႁိမ်းဝၢၼ်ႈၶိုမ်းမႂ်ႇ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄးသေၼႆႉၼေႃႈ ယူႇတီႈၽၢႆႇမေႃယႃ တပ်ႉသိုၵ်းၸိုင်ႈတႆး RCSS/SSA ၼႆႉၼေႃႈ လႆႈယူတ်းယႃပၼ် ႁွႆးၸဵပ်းတီႈတိူဝ်ႉၺႃးၸၢၵ်ႈမၢၵ်ႇယူႇယဝ်ႉၼႆႉၼေႃႈ။ မိူဝ်ႈဝၼ်းထီႉ 22 လိူၼ်ထီႉ 9 ပီဢိင်းၵလဵတ်ႈ 2019 ၶႃႈ။ မိူဝ်ႈဝႃးၼႆႉ ၶၢဝ်းယၢမ်းၵၢင်ၼႂ် 10 မူင်းၵိုင်ႇၼၼ်ႉၼႆႉၼေႃႈ မီးၵူၼ်းဝၢၼ်ႈၵေႃႉၼိုင်ႈ ၸိုဝ်ႈႁွင်ႉ ဢွင်ႇမဵဝ်းမိၼ်းၼႆႉၼေႃႈ ပဵၼ်လုၵ်ႈၸၢႆးလုင်းၸေႃႇပႃႈဝုၼ်းၵီႇ ယူႇဝၢၼ်ႈၶိုမ်းမႂ်ႇ ၵိင်ႇၽႄ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄး ဢွၵ်ႇၵႂႃႇႁဵတ်းၵၢၼ် တီႈၼႂ်းသူၼ်ၼဵင်ႈ ဢၼ်မီးတီႈႁိမ်းဝၢၼ်ႈၶိုမ်းၵဝ်ႇၼၼ်ႉသေ လႆႈၵိုင်ႉၵၢင်ႉၵႂႃႇၽႃႇ မႅၼ်ႈၺႃး မၢၵ်ႇၽႃႇ ဢၼ်သိုၵ်းလွႆ TNLA ၶဝ်လႆႈႁၢင်ႈၵၢင်ဝႆႉ ၼႂ်းသူၼ်ၼဵင်ႈမၼ်းၸၢႆးၼၼ်ႉလႄႈ မၢၵ်ႇၼၼ်ႉလႆႈတႅၵ်ႇ လႄႈ ၸၢၵ်ႇမၢၵ်ႇၽူင်ႉသႂ်ႇ မႅၼ်ႈၺႃး တီႈၽၢႆႇၼိူဝ်ပိၵ်ႇၵႆႇ ၽၢႆႇသၢႆႉ ဢိၵ်ႇတင်း သၼ်ၶႃလူင်ၽၢႆႇၶႂႃ ၼႆယဝ်ႉၼႆၼေႃႈ။ ဢၼ်ပဵၼ်ၵူၼ်းမိူင်းၼႂ်းပိုၼ်ႉတီႈၶဝ် လႆႈပွင်ႇလႅင်းထိုင် ပၼ်ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS/SSA လွင်ႈဝႃႈမီးၵူၼ်းၵေႃႉၼိုင်ႈ ၽႃႇၺႃးမၢၵ်ႇၽႃႇ TNLA ၼႆလႄႈ ယူႇတီႈၽၢႆႇမေႃယႃ တပ်ႉသိုၵ်းၸိုင်ႈတႆး RCSS/SSA လႆႈၵႂႃႇယူတ်းယႃ ႁွႆးၸဵပ်း ဢွင်ႇမဵဝ်းဝိၼ်း ၼႂ်းဝၼ်းထီႉ 22 ၼၼ်ႉ ၵမ်းလဵဝ်ယူႇယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ် ဢၼ်ၼႆႉၵေႃႈၼႆႉ ပဵၼ်ၵၢၼ်ၵၢင်မၢၵ်ႇၼႆႉၼေႃႈ၊ ၵၢၼ်ၵၢင်မၢၵ်ႇၶွင်သိုၵ်းလွႆ TNLA ၶဝ်ၼႆႉၼေႃႈ။ ၵူၼ်းတီႈတိူဝ်ႉၺႃး မၢၵ်ႇၼႆႉသမ်ႉၼႆႉ ၸိုဝ်ႈႁွင်ႉ ဢၼ်ၼႆႉၵေႃႈ ပဵၼ်ၶၢဝ်ႇမိူဝ်ႈဝႃးၼႆႉၼႆႉၼေႃႈ တီႈသိုၵ်းလွႆ TNLA ၶဝ်ၼႆႉ လႆႈၵႂႃႇႁၢင်ႈမၢၵ်ႇဝႆႉ ၼႂ်းသူၼ်ၼဵင်ႈၼႆႉၼေႃႈ။ ၵေႃႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၼႆႉ လႆႈၵႂႃႇယဵပ်ႇၺႃး မၢၵ်ႇၶွင်သိုၵ်းလွႆ TNLA ၶဝ် ၵၢင်ဝႆႉထႅင်ႈယဝ်ႉၼႆႉၼေႃႈ။ သိုၵ်းလွႆမိူၵ်ႈလိူင်ႇၼႆႉၼေႃႈ TNLA ၼႆႉၼေႃႈ ၵၢင်မၢၵ်ႇဢႃႉ မိူၼ်ပိူၼ်ႈၵၢင်ၼူၵ်ႉၵၢင်ၼူၼႆႉၼေႃႈ ဢမ်ႇဢီးလူၵူၼ်းဝၢၼ်ႈၵူၼ်းမိူင်း ဢမ်ႇမီးၸႂ်ႁၵ်ႉၵူၼ်းဝၢၼ်ႈၵူၼ်းမိူင်းသင်လႄႈၼႆႉ ဢမ်ႇဝႃႈပဵၼ်ၵူၼ်းဝၢၼ်ႈၵူၼ်းမိူင်းၵေႃႈလီ တူဝ်သတ်း တတ်းမႅင်းတင်းလၢႆၵေႃႈလီၼႆႉၼေႃႈ သင်ဝႃႈမႃးၽႃႇၺႃးမႅၼ်ႈမၢၵ်ႇယဝ်ႉၼႆႉၵေႃႈ ပေႃးဢမ်ႇၸဵပ်းၵေႃႈတၢႆၼႆႉၼေႃႈ။